ၼင်ႈၽႃႇဝၼႃႇ 1 ၸူဝ်ႈမူင်းတဵမ်။ ၵွၼ်ႇၸၵ်းၼင်ႈပတိပတ်ႉထမ်း ဝိပသ်သၼႃႇ ၽႃႇဝၼႃႇ ဢၼတ်ႉတႃႇ ဝႆႈသႃထိုင် ရတၼၵႅဝ်ႈၸဝ်ႈသၢမ်ၽၵၢၼ်ၵွၼ်ႇၶႃႈ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်းဢၼတ်ႉတႃႇၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ ႁဝ်းဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်းယၢတ်ႇၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်းယၢတ်ႇၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပတိၸ်ႉၸသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတိ ဝၼ်းယၢတ်ႇၼႆႉ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်သၼႃႇ တုၵ်ႉၶဝိပသ်သၼႃႇ ဢၼတ်ႉတဝိပသ်သၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼႆႉ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼႆႉ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼႆႉ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူႇမႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ် ၼိုင်ႈ လႆႈလၼိုၵ်ႉၽိတ်း၊ သွင် လႆႈဢူႈၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႈၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတိူဝ်ႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သႅင်ဝႃႈ လူႉလႄႈ လႅၼ်ႇၼိုင်ႈ ၽိတ်းလႄႈ ဢူႈၸႃႇ ၽိတ်းလႄႈ ၵႃႈတမ်း ၽိတ်း ၽိတ်းမႃး တီႈတူၼ်တူဝ်ၸဝ်ႈ တင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈပဵၼ်ၼၼ်ႉလႆႈ။ တမ်းမႃး ပေႃးၼိပ်ႉပၢၼ်ႇ သဝႆႇ သႄႇႁၼႃႇ သေ ၽႃႇဝတြႃး ပၺ်ႇၺႃႇ လႆႈပဵၼ်လႆႈ။ တမ်းမႃး ပေႃးၼိပ်ႉပၢၼ်ႇ တေႃႇၼိပ်ႉပၢၼ်ႇ ဝႆႉတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ လမ်းလပ်းတေႃႇပႆ ႁဝ်းၵေႃႈၸၵ်းလႆႈ တင်ႈသၸ်ႉၸႃႇဢထိထၢၼ် ဢဝ်ၵမ်ႇမထၢၼ် ဝိပသ်သၼႃႇၺၢၼ်ႇၵဝ်ႈလူင် ၵွၼ်ႇလႄႈ ဝႃႈၸွမ်းၵၼ် ၵူႈၸဝ်ႈၵူႈတူၼ် ၵူႈပႃး ၵူႈၵေႃႉၵူႈၵူၼ်း ၼၵ်ႉယေႃးၵီႇတင်းလၢႆ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ် ဢဝ်ယင်းၽြႃးၵမ်ႇမထၢၼ် ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပထၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼၵ်း။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႈၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႇၼိပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ် ႁွၵ်ႈမုၼ်ၸီႉတုၵ်ႉၶမႃႇယႃႇတႃႇယၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇ ၼႂ်းဝတ်ႉတသူင်သၢၼ် ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ပိၸႃႇရၼႃႇႁႃတၢင်းပူၼ်ႉ ၼႂ်းဝတ်ႉတသူင်သၢၼ် ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဝဝ်ႈယိၼ်းလီလႄႈယိၼ်းလၢႆး ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ဢရိယသၸ်ႉၸထမ်းတင်းသီႇ ၼိုင်ႈ တုၵ်ႉၶသၸ်ႉၸ သွင် သမုတယသၸ်ႉၸ သၢမ် မၵ်ႉၵသၸ်ႉၸ သီႇ ၼိရေႃးထသၸ်ႉၸ ဢၼ်ပဵၼ်ထမ်းႁႃႁၼ်တတ်းထိုင် ၼိုင်ႈ ႁႃဢၼတ်ႉတ သွင် ႁၼ်ဢၼတ်ႉတ သၢမ် တတ်းဢတ်ႉတ သီႇ ထိုင်ဢမတမႁႃၼိရပၢၼ်ႇ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်မႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်းတူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ႁဝ်းၼင်ႈၶႃၵႆႇ ၵူတ်ႇၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ၊ ၸႂ်ႈၵေႃႈ ၶႃသၢႆႉ ထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇပွၼ်ႉ ယႃႇပေယွၼ်ႇယၢၼ်ပွၼ်ႉ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢီႈလီၸၢင်ႈ ထိုင်ၵမ်ၼမ်ၼမ်ၼႃႇ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ တီႈၸႂ်ဢၼ်ႁူႉၼၼ်ႉ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ် လူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈၵိူတ်ႇဢွၵ်ႇလပ်း ၵိူတ်ႇလပ်း ၵိူတ်ႇလပ်း ၵိူတ်ႇတၢႆ ၵိူတ်ႇလၢႆ။ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆသေၼၼ်ႉ ဢမ်ႇၸႂ်ႈ။ ႁဝ်းမီးၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ ပူၼ်ႉပီပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈ တီႈဝႃႈပဵၼ်ၶွင်ႁဝ်းၼႃႇ တီႈဢၼ်ႁဝ်းတေပႆဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇ မီးသင်ၽွင်ႈ။ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ႁဝ်းယင်းဢုပ်ႉပိူင်ႇလႆႈ ႁဝ်းယင်းပႆၸီႉပႆသင်ႇမၼ်းလႆႈ ပႆဝၢင်းၶပ်ႉမၼ်းလႆႈ။ ၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉ ဢမ်ႇၶဝ်ႈၵေႃႈဢမ်ႇလႆႈ ပွင်ႈယဝ်ႉ ဢမ်ႇပႅပ်ႇၵေႃႈဢမ်ႇလႆႈ ပႅပ်ႇယဝ်ႉ ဢမ်ႇပွင်ႈၶိုၼ်းၼႆၵေႃႈဢမ်ႇလႆႈ။ ပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉ မၼ်းဢမ်ႇဢွၵ်ႇၶိုၼ်းၵေႃႈ ႁူဝ်မၼ်းတေတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၵေႃႈတၢႆ၊ ၶဝ်ႈယဝ်ႉ ဢမ်ႇဢွၵ်ႇၶိုၼ်းၵေႃႈတၢႆ၊ ပွင်ႈယဝ်ႉ ဢမ်ႇပႅပ်ႇၵေႃႈတၢႆ၊ ပႅပ်ႇယဝ်ႉ ဢမ်ႇပွင်ႈၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ။ လိူဝ်သေၵိူတ်ႇတၢႆၼႆႉ မၼ်းမီးယဝ်ႉၶႃႈ။ ပေႃးၸိူင်ႉၼၼ်ၵေႃႈ ၶႂ်ႈႁူႉဝႃႈ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ဢမ်ႇၸႂ်ႈၶွင်ႁဝ်းတႄႉ ပဵၼ်ၶွင်ႁဝ်းတႄႉ ၸႂ်ႈတူဝ်ၶွင်ႁဝ်းတႄႉ ပဵၼ်ဢၼတ်ႉတ။ ပေႃးႁူႉဝႃႈ မၼ်းၸႂ်ႈတူဝ်ၶွင်ႁဝ်းၼႆၵေႃႈ ႁဝ်းၵေႃႈတေဢမ်ႇႁၵ်ႉတူဝ်ၵူဝ်တၢႆ။ ဢၼ်ႁဝ်းႁၵ်ႉတူဝ်ၵူဝ်တၢႆၼႆၵေႃႈ ပိူဝ်ႈႁဝ်းယိမ်ဝႃႈ ပဵၼ်တူဝ်ႁဝ်း ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်။ ပေႃးမၼ်းၸဵပ်းၵွၼ်ႇၶိုၼ်ႈမႆႈၵႅၼ်ႇမႃးၼႆ ႁဝ်းၵေႃႈၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈတႃး ၶႂ်ႈထုၵ်ႇပၼ်မၼ်း ထၢင်ႇဝႃႈမၼ်းပဵၼ်ၶွင်ႁဝ်းဢၼ်ၼၼ်ႉ။ တီႈတႄႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ တၢၼ်ႇႁဝ်းတေဢွတ်းလႆႈ ဢိတ်းၵေႃႈဢွတ်းလႆႈၼမ်မႃး၊ တၢၼ်ႇႁဝ်းတေဢမ်ႇဢွတ်းလႆႈၵေႃႈ ႁဝ်းၵေႃႈဢွတ်းလႆႈမႃး။ ပေႃးႁဝ်းႁူႉဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းၵေႃႈ ပေႃးႁဝ်းဢမ်ႇႁူႉလႃႈလႃႈၵေႃႈ ႁဝ်းၵေႃႈဢမ်ႇဢွတ်းလႆႈၼႃႇ။ ပေႃးႁူႉယဝ်ႉၵေႃႈ မၼ်းၵေႃႈဢွတ်းမႃး၊ မၼ်းၵေႃႈႁူႉ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းတႄႉၼႆၵေႃႈ တၢၼ်ႇႁဝ်းတေၵိုင်ႉၵၢင်ႉၽိုၼ်ႉၵမ်းလဵဝ် ၶၢႆႉၵမ်းလဵဝ်ၵေႃႈ ႁဝ်းၵေႃႈဢမ်ႇၽိုၼ်ႉၵမ်းလဵဝ် ဢမ်ႇၶၢႆႉၵမ်းလဵဝ်။ ႁဝ်းၵေႃႈပိၸႃႇရၼႃႇ ၸဵၼ်ႇၸႃႇတႆႇတွင်းဝႃႈ ဢေႃႈ တူဝ်ၼႆႉဢမ်ႇၸႂ်ႈၶွင်ႁဝ်း တူဝ်ၼႆႉဢမ်ႇၸႂ်ႈၶွင်ၵဝ် တူဝ်ၼႆႉဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတႃႇ။ ၼႂ်းပႃႇလိတႄႉ ႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼႃႇ။ ရုပ်ႈၼႃႇ ႁွင်ႉဝႃႈ ရူႇပ ႁိုဝ် ရုပ်ႈထၢတ်ႈၼၼ်ႉ မၼ်းဢမ်ႇၸႂ်ႈပဵၼ်တူဝ်ႁဝ်းဢႃႈ၊ မၼ်းပဵၼ်ရုပ်ႈထၢတ်ႈ ပဵၼ်ရုပ်ႈထၢတ်ႈ ၶဝ်ႁွင်ႉဝႃႈ ရူႇပထမ်းၼၼ်ႉၼႃႇ၊ ရူႇပထမ်းၼၼ်ႉ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ။ ရူႇပထမ်းၼႃႇ သမ်ႉပဵၼ်သင်ၼႆ မၼ်းယူႇတီႈၵဝ်တီႈလဵဝ်။ မၼ်းၵိူတ်ႇၵိူတ်ႇလပ်းလပ်း မၼ်း ဢၼ်ၼိုင်ႈၵိူတ်ႇပႆ ဢၼ်ၼိုင်ႈလပ်းပႆၼႆႉ၊ ၵိူတ်ႇၵိူတ်ႇလပ်းလပ်းၼႆႉ ပဵၼ်ပဵၼ်လူႉလူႉ ဢမ်ႇဝၼ်ႈ ဢမ်ႇမၼ်ႈ ဢမ်ႇတဵင်ႈ ပဵၼ်ဢၼိၸ်ႉၸၼႃႇ။ ရုပ်ႈၼႃႇ ပဵၼ်ထမ်းၶွင်ဢၼိၸ်ႉၸၼႃႇ ပဵၼ်ၶွင်ဢၼ်ႁွင်ႉဝႃႈ ရုပ်ႈထၢတ်ႈ ဢၼ်ဝႃႈၼၼ်ႉ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ မၼ်းယူႇတီႈၵဝ်တီႈလဵဝ် မၼ်းၶၢႆႉယူႇတိၵ်းတိၵ်း။ ၵမ်းၸဵပ်း ၵမ်းသႅပ်ႇ ၵမ်းၵႅၼ်ႇ ၵမ်းမႆႈ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႇ။ ပေႃးႁၼ်ၸိူင်ႉၼၼ်ၼႆ တူဝ်မီးတီႈလႂ်ၵေႃႈ မၼ်းမီး၊ ၶႃမီးတီႈလႂ်ၵေႃႈ မၼ်းမီး၊ ဢႅဝ်မီးတီႈလႂ် ဢၼ်ဝႃႈၼၼ်ႉ မၼ်းမီး။ မၼ်းမီးဢၼ်သိုပ်ႇပဵၼ်သိုပ်ႇလူႉ ဢၼ်ပဵၼ်ပဵၼ် ဢၼ်လပ်းလပ်း ဢၼ်ၵိူတ်ႇၵိူတ်ႇလပ်းလပ်း ဢၼ်ၼၼ်ႉ ၼၼ်ႉႁွင်ႉပဵၼ်ရုပ်ႈထၢတ်ႈ ပဵၼ်ရုပ်ႈထၢတ်ႈ။ ၵႃႈၼႆႉသွင်မႃးၼႆႉ ၸႂ်ပေႃးႁဝ်းတူၺ်းပႆၼႆႉ မိူဝ်ႈႁဝ်းဢမ်ႇပႆႇၸဵပ်းတႄႉ မိူဝ်ႈႁဝ်းဢမ်ႇပႆႇတုၵ်ႉၶၼႃႇ ၸႂ်ၼႆႉမၼ်းပႆၸွတ်ႇပႆၸႄႈ ၵမ်းၵေႃႈၸဵၼ်ႇၸႃႇပႆတၢင်းလင်ၼႆႉ ၵမ်းပေႃးယဝ်ႉၵေႃႈ ၸဵၼ်ႇၸႃႇပႆတၢင်းၼႃႈ၊ ၵမ်းပေႃးယဝ်ႉၵေႃႈ ဢမ်ႇႁၼ်သင် ၸဵၼ်ႇၸႃႇသင် ၼႆႉ ပဵၼ်ၸိူင်ႉၼႆ ထမ်ႇမတႃႇၶွင်ၸႂ်ၼႆႉ။ တၢင်းလင်တီႈမၼ်းပူၼ်ႉၵေႃႈ ပူၼ်ႉပႆလႅဝ်။ ႁဝ်းတေပႆႁႄႉႁပ်ႉတပ်ႉဝႃႈ ယႃႇပေၸဵၼ်ႇၸႃႇ ယႃႇပေဝွၼ်းလူႇတၢင်းလင်ၼၼ်ႉၵေႃႈ ဢမ်ႇဝႃႈလႆႈ။ ၵူၺ်းၵႃႈ ဢမ်ႇဝႃႈလႆႈၼႆၵေႃႈ ၶိုဝ်းဝႃႈ တၼ်းၸွမ်းတီႈဢၼ်မၼ်းပဵၼ်ယူႇ။ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉၸဵၼ်ႇၸႃႇ တၢင်းလင်ပူၼ်ႉမႃး။ လွင်ႈတၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းပူၼ်ႉပႆလႅဝ် ဢမ်ႇဢဝ်ၶိုၼ်းလႆႈ။ မိူၼ်ၵူၼ်းတိုၵ်ႉၼွၼ်းလပ်းယူႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉ မိူၼ်ၼင်ႇၵူၼ်းတိုၵ်ႉတၢႆ။ တၢင်းလင်ပူၼ်ႉမႃးၼၼ်ႉ မၼ်းယဝ်ႉ မၼ်းသုတ်းသဵင်ႈပႆလႅဝ်ၵေႃႈ ဢမ်ႇသႃမၢတ်ႈ တေဢဝ်ပွၵ်ႈမႃး မိူၼ်ၵဝ်ႇမိူၼ်တိူမ်းလႆႈ။ ၼႆႉ ႁဝ်းၵေႃႈဝႃႈ မၼ်းပိူင်ႈမိူၼ်ၼင်ႇၵူၼ်းတီႈမၼ်းတၢႆပႆလႅဝ်။ ၶွင်တီႈမၼ်းတၢႆပႆလႅဝ်ၼႆႉၵေႃႈ ဢမ်ႇၸၢင်ႈဢဝ်ၶိုၼ်းမႃးလႆႈမိူၼ်ၵဝ်ႇ။ မၼ်းသုတ်းသဵင်ႈပႆလႅဝ်။ တၢင်းလင်ၵေႃႈ ယဝ်ႉယဝ်ႉပႆလႅဝ်။ မိူဝ်ႈဝႃးပူၼ်ႉမႃးလႄႈသင်၊ ပၢတ်ႇပူၼ်ႉမႃးလႄႈသင်၊ လိူၼ်ပူၼ်ႉမႃးလႄႈသင်၊ ပီပူၼ်ႉမႃးလႄႈသင်ၼႆႉၵေႃႈ မၼ်းမူတ်းပႆလႅဝ်၊ မၼ်းသုတ်းပႆလႅဝ်၊ မၼ်းသဵင်ႈပႆလႅဝ် ဝႃႈၸိူင်ႉၼၼ်။ ဢမ်ႇၸၢင်ႈဢဝ်ၶိုၼ်းမိူၼ်ၵဝ်ႇလႆႈ။ ၸင်ႇဝႃႈ တၢင်းလင်ပူၼ်ႉၼႆႉၵေႃႈ ပူၼ်ႉပႆၼႆႉ။ ထမ်ႇမတႃႇၶွင်ၸႂ်ဢၼ်ဝႃႈၼႆႉ မၼ်းၸဵၼ်ႇၸႃႇတၢင်းလင်ၼႆႉၵေႃႈ သမ်ႉၸဵၼ်ႇၸႃႇတၢင်းၼႃႈ။ မိူဝ်ႈၽုၵ်ႈႁိုဝ်မႃး တေပဵၼ်သင်၊ ပၢတ်ႇၼႃႈမႃး တေပဵၼ်သင်၊ လိူၼ်ၼႃႈမႃး ပီၼႃႈမႃး တေပဵၼ်သင်ၼႆႉၵေႃႈ မၼ်းၸဵၼ်ႇၸႃႇဝူၼ်ႉပႆတၢင်းၼႃႈ။ တႄႉတၢင်းၼႃႈၵေႃႈ မၼ်းပိူင်ႈမိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ မိူဝ်ႈၽုၵ်ႈမိူဝ်ႈႁိုဝ်မႃး တေပဵၼ်သင်တႄႉ ႁဝ်းၵေႃႈဢမ်ႇႁူႉ၊ တေမီးသင်တႄႉၵေႃႈ ႁဝ်းဢမ်ႇႁူႉ။ မိူဝ်ႈၽုၵ်ႈမိူဝ်ႈႁိုဝ်မႃးၼႃႇ ဢမ်ႇၸၢင်ႈႁူႉၸၢင်ႈလၢမ်းလႆႈဝႃႈ မၼ်းတေပဵၼ်ႁိုဝ်တႄႉ။ ဢမ်ႇမီးၽႂ်ႁူႉလႆႈဝႃႈ မိူဝ်ႈၽုၵ်ႈမိူဝ်ႈႁိုဝ်တေပဵၼ်သင်။ ၼႆႉ ဢၼ်ႁဝ်းပႆၸဵၼ်ႇၸႃႇဝူၼ်ႉတၢင်းၼႃႈၼႆႉၵေႃႈ မၼ်းၵေႃႈပိူင်ႈမိူၼ်ၵူၼ်းတိုၵ်ႉၼွၼ်းလပ်းယူႇ။ ၵမ်းၼႆႉ တီႈဢၼ်ႁဝ်းႁၼ်ယူႇလႄႈသင်၊ တီႈဢၼ်ႁဝ်းႁၼ်ယူႇလႄႈ ဢမ်ႇၸဵၼ်ႇၸႃႇဝူၼ်ႉလႄႈသင်၊ တီႈဢၼ်ဝူၼ်ႉယူႇလႄႈသင် ဢမ်ႇမေႃၸဵၼ်ႇၸႃႇႁၼ်ၼၼ်ႉလႄႈသင်။ ဢၼ်ၼႆႉၵေႃႈ မၼ်းမိူၼ်ၵူၼ်းတႃမွတ်ႇဢႃႈ၊ ႁဝ်းတိုၵ်ႉၼင်ႈလပ်းတႃႁႃယူႇ ဢီႈသင်ၵေႃႈ သမ်ႉဢမ်ႇႁၼ်၊ ဢၼ်ႁၼ်ယူႇၵေႃႈ သမ်ႉဢမ်ႇၸဵၼ်ႇၸႃႇ။ မၼ်းၵေႃႈပိူင်ႈမိူၼ်ၵူၼ်းတႃမွတ်ႇ။ ၵမ်းၼႆႉ ၸႂ်ၼႆႉ မၼ်းၽုင်ႇပႆ ၵႂႃႇဝႃႈၵႂႃႇပဵၼ် ဢဝ်တၢင်းလင်မႃးဝူၼ်ႉတၢင်းၼႃႈ ဢဝ်တၢင်းၼႃႈမႃးဝူၼ်ႉတၢင်းလင် သုၼ်သၢၼ်လေႃးလႄးၵၼ်ၼႆလႄႈ ၸဵၼ်ႇၸႃႇပႆ ၵႂႃႇဝႃႈၵႂႃႇပဵၼ်။ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ ပဵၼ်ဢၼတ်ႉတႃႇ။ ပေႃးမၼ်းဢမ်ႇၸႂ်ႈၶွင်ႁဝ်း ပဵၼ်သင်လႃႇ၊ ပဵၼ်ၼႃႇမထမ်း။ ဢၼ်ၼၼ်ႉ မၼ်းပဵၼ် ဢၼ်ႁဝ်းႁၼ်ဝူၼ်ႉ လွင်ႈတႂ်ႈလွင်ႈၼိူဝ်ၼႆႉ မၼ်းပဵၼ် မၼ်းၸႂ်ႈဢၼ်တႄႉ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ႁဝ်းတႄႉ မၼ်းၸႂ်ႈပဵၼ်ပရမတ်ႉထတႄႉတႄႉ။ ပေႃးမၼ်းၸႂ်ႈၸႂ်ႁဝ်းတႄႉ မၼ်းပဵၼ်သင်ၼႆ မၼ်းပဵၼ်ၼႃႇမထမ်ႇ။ ဢၼ်ႁဝ်းထုၵ်ႇလီႁၼ်ၼၼ်ႉ ႁၼ်သင်ၼႆ ႁၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶွမ်ႈတႆႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶွမ်ႈတႆႇၼၼ်ႉ ပဵၼ်ထၢတ်ႈလူမ်း ပဵၼ်ဝႃႇယေႃးထၢတ်ႈ။ ၸႂ်ႁဝ်းဢၼ်ဝႃႈၼႆႉ မၼ်းမီးၼႆႉ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ၸႂ်ႁဝ်းဢၼ်ဝႃႈၼႆႉ မၼ်းမီးၼႆႉ ဢၼ်ၼၵ်းဢၼ်ဝဝ်ဢွၼ်ႇၶႅင် ဢၼ်ပဵၼ်ပထဝီထၢတ်ႈ ထၢတ်ႈလိၼ်။ ၸႂ်ႁဝ်းဢၼ်ဝႃႈၼႆႉ မၼ်းမီး ပဵၼ်ထၢတ်ႈလိၼ်ၵူၺ်း။ ဢၼ်ၵိူတ်ႇ ဢၼ်လပ်း ဢၼ်ၸိုဝ်ႈမၼ်ႈယွတ်ႇ ဢၼ်ပဵၼ်ဢၼ်လူႉ ၸိူဝ်းၼၼ်ႉၵေႃႈ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ၸႂ်ႁဝ်းၼႆႉ ပဵၼ်ထၢတ်ႈလူမ်း ထၢတ်ႈၾႆး ထၢတ်ႈလိၼ် ထၢတ်ႈၼမ်ႉၵူၺ်း၊ ပဵၼ်ထၢတ်ႈလိၼ် ၼမ်ႉ လူမ်း ၾႆးၵူၺ်း။ မၼ်းလူဝ်ႇႁၼ်ၼၼ်ႉၼႃႇ။ ႁၼ်တီႈမၼ်းပဵၼ်ပရမတ်ႉထ တီႈမၼ်းပဵၼ်ဢၼ်တႄႉ တီႈမၼ်းမီးယူႇၼၼ်ႉ။ ၵႃႈၼႆႉ သၢမ်မႃးၼႆႉတႄႉၵေႃႈ မၢင်ပွၵ်ႈမၢင်ၼႂ်ၵေႃႈ တုၵ်ႉၶ၊ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ပွၵ်ႈမၢင်ၶိင်ႇၵေႃႈ သုၶ ၵတ်းယဵၼ် ယုမ်ႇယုမ်ႇၶူဝ်ၶူဝ် ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းၼႆႉ။ ၵူၺ်းၵႃႈ မၼ်းသမ်ႉပဵၼ်လႆႈသေႇသေႇ ပဵၼ်လႆႈၵူႈၶိင်ႇ။ ၵမ်းၵေႃႈလီ ၵမ်းၵေႃႈၸႃႉ ၵမ်းၵေႃႈၶႂ်ႈႁႆႈ ၵမ်းၵေႃႈၶႂ်ႈသူႈ ၶႂ်ႈၶူဝ် ၸိူင်ႉၼႆ။ မၼ်းပဵၼ်လႆႈ ဝႃႈမၼ်းတေၶႂ်ႈယုမ်ႇၶႂ်ႈၶူဝ် တီႈတီႈၵေႃႈ မၼ်းပဵၼ်လႆႈၼႆႉ၊ ၶႂ်ႈႁႆႈၶႂ်ႈႁွင်ႉ တီႈတီႈၵေႃႈ မၼ်းပဵၼ်လႆႈၼႆႉ။ ၸွင်ႇဝႃႈ ဝေႇတၼႃႇတူဝ်ၼၼ်ႉ ဢၼ်ႁဝ်းဝႃႈပဵၼ်ၶွင်ႁဝ်း ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ ဢမ်ႇၸႂ်ႈဝႃႈ ႁဝ်းႁႃပျေႃႇႁႃမူၼ်ႈႁႃသိူဝ်းလႆႈ လႄႈ ပၢႆႈတုၵ်ႉၶလႆႈတႄႉ။ ႁဝ်းပၢႆႈလႆႈၵေႃႈ ပၢႆႈလႆႈ ၸူဝ်ႈၵႅပ်ႈၸူဝ်ႈၶၢဝ်း ၸိူင်ႉၼၼ် မၼ်းပၢႆႈလႆႈတႄႉတႄႉ။ တီႈတႄႉမၼ်းၵေႃႈ ၶႂ်ႈႁူႉဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ဝေႇတၼႃႇၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၶွင်ႁဝ်း ပဵၼ်သင်ၼႆ ပဵၼ်ဝေႇတၼႃႇထၢတ်ႈ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ တုၵ်ႉၶဝေႇတၼႃႇၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ထမ်ႇမတႃႇၶွင်လေႃးၵလူင်ၼႆႉ ထမ်ႇမတႃႇၶွင်လူၵ်ႈၼႆႉ မၼ်းသမ်ႉၸိူၵ်ႈ။ ဢၼ်တုၵ်ႉၶပေႃႇပဵၼ်မႃးၼႆႉ သမ်ႉၵူဝ်၊ ပဵၵ်ႉၶႃႇပေႃႇၵိူတ်ႇပဵၼ်မႃးၼႆႉ သမ်ႉၶၢၼ်ႉ။ ဢၼ်ၼၼ်ႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵေႃႈ ဢမ်ႇၵူဝ်၊ သုၶပေႃႇမႃးၵေႃႈ ဢမ်ႇၼႅတ်ႈၸူမ်းပၼ်တီႈလိူဝ်၊ ပဵၵ်ႉၶႃႇပေႃႇမႃးၵေႃႈ ဢမ်ႇၶၢၼ်ႉၼႆႉ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ထမ်ႇ မၼ်းပဵၼ်ဝေႇတၼႃႇထၢတ်ႈ ၵွပ်ႈပိူဝ်ႈမီးယူႇ ထၢတ်ႈၼၢမ်ႇထၢတ်ႈ ရူႇပထမ်ႇလႄႈ ၼႃႇမထမ်ႇ ႁဵတ်းၵၢၼ်ယူႇၼႆႉ မၼ်းထိုင်တီႈၵိူတ်ႇပဵၼ်ဝေႇတၼႃႇ။ ဢၼ်မေႃဝူၼ်ႉဝၢင်း ဝႃႈမၼ်းပဵၼ်သင် မီးသင် ဢၼ်ဝႃႈၼၼ်ႉ ပဵၼ်ထမ်ႇမထၢတ်ႈ။ ဢၼ်ႁဝ်းပိၸႃႇရၼႃႇ ၼင်ႈလပ်းတႃယူႇ ႁႃယူႇ ႁၼ်ယူႇ ဝူၼ်ႉၸဵၼ်ႇၸၢဝ်ႇၼၼ်ႉ ဢၼ်ၼၼ်ႉ ပိူၼ်ႈသမ်ႉႁွင်ႉဝႃႈသင်ၼႆ ႁွင်ႉဝႃႈပဵၼ်ထၢတ်ႈထမ်ႇၼၼ်ႉ ပဵၼ်ထမ်ႇမထၢတ်ႈ ပဵၼ်ၵမ်ႇမထၢၼ် ပဵၼ်ထမ်ႇမထၢတ်ႈ။ ထမ်ႇမထၢတ်ႈဢၼ်ဝႃႈၼၼ်ႉ မၼ်းမႃးတီႈတူဝ်ၵေႃႈ ဢေႃႈ တူဝ်ၼႆႉ ဢမ်ႇၸႂ်ႈၶွင်ႁဝ်းၼႆႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း ၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ မၼ်းပဵၼ်တုၵ်ႉၶ။ ဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶွင်ႁဝ်း၊ မၼ်းၵိူတ်ႇၶိုၼ်ႈတီႈတူဝ်ၵေႃႈ ဢမ်ႇၸႂ်ႈတူဝ်ႁဝ်းၼႆႉ ဢမ်ႇၸႂ်ႈတူဝ်ႁဝ်းၼႆႉ၊ ၵိူတ်ႇၶိုၼ်ႈတီႈၸႂ်ၵေႃႈ ဢမ်ႇၸႂ်ႈၸႂ်ႁဝ်းၼႆႉ၊ ၵိူတ်ႇၶိုၼ်ႈတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈႁဝ်းၼႆႉ၊ ဝူၼ်ႉၸဵၼ်ႇၸႃႇလွင်ႈပိူၼ်ႈၵေႃႈ မၼ်းဢမ်ႇမီးပိူၼ်ႈ၊ ၸဵၼ်ႇၸႃႇလွင်ႈၶဝ်ၵေႃႈ မၼ်းဢမ်ႇမီးၶဝ်ၼႆႉ၊ ၸဵၼ်ႇၸႃႇလွင်ႈမၼ်းၵေႃႈ ဢမ်ႇမီးမၼ်း၊ ၸဵၼ်ႇၸႃႇလွင်ႈႁဝ်းၵေႃႈ ဢမ်ႇမီးႁဝ်းၼႆႉ၊ ပေႃးႁၼ်ၵဝ်ယဝ်ႉၵေႃႈ သမ်ႉဢမ်ႇမီးၵဝ်ၼၼ်ႉၵေႃႈ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ ထမ်းၸႂ်ႈႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် ၼၵ်းဝဝ် ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်းၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၸဵၼ်ႇၸႃႇၼၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ ဝူၼ်ႉတေႃႇထိုင် ၸဵၼ်ႇၸႃႇတေႃႇထိုင်ၸဵပ်းၼၼ်ႉပေႃးသုတ်း ၸဵၼ်ႇၸႃႇတေႃႇတုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢင်း ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈ သီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈ ပႆႁူႉၸၵ်း တီႈဢတ်ႉတ ပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေႇသၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမုၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမုၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႇၵၢၼ်ၼိုင်ႈ ၽူႈၶႃႈတင်းလၢႆမုၼ်း ၶေႃဢုတိတ်ႉသၼႃႇဝုၼ်ႇ တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝရႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယေႃးမရၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသပ်း တတ်းပႅတ်ႈဢႃႇသဝ သီႇၽႃႇၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပႃႇသၢႆး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈသဵဝ်ႇသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu suṇantu bhonto ye devā asmiṃ ṭhāne adhigatā dīghāyukā sadā hontu sabbasattānaṃ sukhī attānaṃ pariharantu. Mātā pitā sukhitā hontu dukkhā pamuñcantu. Sabbe ñātikā sukhitā hontu dukkhā pamuñcantu. Sabbe aññātikā sukhitā hontu dukkhā pamuñcantu. Sabbe pisā sabbe yakkhā sabbe petā sukhitā hontu dukkhā pamuñcantu. Sabbe nakkhattā sukhitā hontu dukkhā pamuñcantu. Sabbe devā sukhitā hontu dukkhā pamuñcantu. Sabbe ācariyupajjhāyā sukhitā hontu dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.